သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ထုၵ်ႇသႂ်ႇလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 20 လိူၼ်ထူၼ်ႈ 12 ပီ 2021 ၼႂ်းတွၼ်ႈလၢႆးၵၢၼ်ၶၢဝ်ႇၶိုတ်းတၼ်း တွၼ်ႈထီႉသွင်ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ လႆႈႁၢင်ႈႁႅၼ်းၶၢဝ်ႇငၢဝ်းလၢႆလၢႆႁူဝ် တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်း ဝႃႈၼႆၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ပၢင်တိုၵ်းဢိတ်းၼိုင်ႈ ဝႃႈၸိူင်ႉၼင်ႇၼႆၶႃႈ။ သိုၵ်းမၢၼ်ႈလႄႈတင်းသိုၵ်းၵူဝ်းၵၢင်ႉ ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တၢင်းပွတ်းဝဵင်းလႃႈသဵဝ်ႈ။ ပူၼ်ႉမႃးမိူဝ်ႈဝၼ်းထီႉ 16 လိူၼ်ထူၼ်ႈ 12 ပီ 2021 ၼၼ်ႉ ၶွင်ႇသီႇသိုၵ်းမၢၼ်ႈလႄႈတင်း သိုၵ်းၵူဝ်းၵၢင်ႉ MNDAA ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၸွမ်းသၼ်လွႆၼူၵ်ႉၵူတ်း ဢိူင်ႇၼမ်ႉပူ ၼႂ်းၵႄႈၼမ်ႉပွင်ႈလႃႈသဵဝ်ႈ ယၢၼ်ၵၼ်ဝဵင်းမွၵ်ႈ 20 လၵ်း ၼႂ်းၸႄႈဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇ။ ၵူၼ်းပိုၼ်ႉတီႈလၢတ်ႈတီႈၽူႈတွႆႇႁွၵ်ႈဝႃႈ ပၢင်တိုၵ်းၼၼ်ႉပဵၼ်ႁၢဝ်ႈႁႅင်းၶႃႈဢေႃႈ။ သိုၵ်းမၢၼ်ႈတင်းသိုၵ်းၵူဝ်းၵၢင်ႉပဵၼ်ပၢင်တိုၵ်းၵၼ်။ ၾၢႆႇသိုၵ်းမၢၼ်ႈၼႆႉ ၸႂ်ႉႁိူဝ်းမိၼ်ယိုဝ်းၸွႆႈသွင်လမ်းၶႃႈဢေႃႈ။ ပၢင်တိုၵ်းဢၼ်ၶဝ်ပဵၼ်ၵၼ်တႄႉၵေႃႈ ၸွမ်းသၼ်လွႆၼူၵ်ႉၵူတ်းၸိူဝ်းၼႆႉၶႃႈ ဝႃႈၼင်ႇၼႆ။ ယွၼ်ႉပၢင်တိုၵ်းၼႆႉသေ ၵူၼ်းဝၢၼ်ႈၵူၼ်းမိူင်းၼႂ်းပိုၼ်ႉတီႈ တူၵ်းၸႂ်ပွႆႇပၼ်လုၵ်ႈဢွၼ်ႇႁူင်းႁဵၼ်း ပွၵ်ႈၶိုၼ်းႁိူၼ်းၸဵမ်ၸဝ်ႉ ၵၢင်ၼႂ် 10 မူင်း ၵူၼ်းၵႂႃႇၼႃးၶႃႈၼေႃႈ ၵႂႃႇၼႃးၵႂႃႇသူၼ် ဢွၼ်ၵၼ်ပွၵ်ႈၶိုၼ်းႁိူၼ်းယေး။ ၵူၼ်းဝၢၼ်ႈဢၼ်ယူႇႁိမ်းႁွမ်းပဵၼ်ပၢင်တိုၵ်းၼၼ်ႉၶႃႈၼႃႇ တေပဵၼ်ဝၢၼ်ႈၼွင်မွၼ် ၶိူဝ်းၼိမ်းလႄႈ ၼႃးယႃႈမႃႉ ၸိူဝ်းၼႆႉ ၸိူဝ်းၶဝ်ဢွၼ်ၵၼ်ပႂ်ႉထွမ်ႇတူၺ်းငဝ်းလၢႆးပၢင်တိုၵ်းဝႆႉယူႇ ဝႃႈၼႆဢေႃႈ။ ဢၼ်ၼႆႉၼႆႉပဵၼ်ၶေႃႈမုၼ်းမိူဝ်ႈဝၼ်းထီႉ 16 ပူၼ်ႉမႃးၶႃႈၼႃႇ။ မိူဝ်ႈၼႆႉၵေႃႈပဵၼ်ဝၼ်းၸၼ်ၶႃႈၼေႃႈ ပဵၼ်ဝၼ်းထီႉ 20 ၼႆႉၶႃႈဢေႃႈ။ လုၵ်ႉတီႈၼႆႈသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ တၢင်းပဵၼ်ၶူဝ်ႇဝိတ်ႉ 19 ၵူၼ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 တီႈၼမ်ႉတူႈမီးၸမ်ႁဵင်။ ၵူၼ်းၸပ်းတၢင်းပဵၼ်ၶူဝ်ႇဝိတ်ႉ 19 ၼႂ်းၸႄႈဝဵင်းၼမ်ႉတူႈမီးၸမ်ႁဵင်ၵေႃႉယဝ်ႉ။ ၾၢႆႇပၢႆးယူႇလီဢမ်ႇပိုၼ်ၽႄႈၶေႃႈမုၼ်းၵူၼ်းၸပ်းတိတ်းတေႃး ဢေႃႈ တႅတ်ႈတေႃးၶႃႈ။ ဢၼ်ယူတ်းယႃတူဝ်ဝႆႉတီႈႁိူၼ်းၵေႃႈမီးတင်းၼမ်ၼႆဢေႃႈ။ ၽူႈတူင်ႉၼိုင်ၼႂ်းတူင်ႇဝူင်းၵူၼ်းၼမ်ႉတူႈလၢတ်ႈတီႈၽူႈတွႆႇႁွၵ်ႈဝႃႈ တေႃႇထိုင်ယၢမ်းလဵဝ်ၼႆႉ ၸဵမ်ၵူၼ်းပဵၼ်ၵူၼ်းတၢႆႁူမ်ႈၵၼ်တေမီးမွၵ်ႈ 924 ၵေႃႉၶႃႈ။ ၸွမ်းၼင်ႇႁဝ်းၶႃႈလႆႈႁူႉဝႆႉၶေႃႈမုၼ်းတႄႉ ၵမ်ႈၼမ်ၼႆႉ ၵူၼ်းပဵၼ်တႄႉၵေႃႈ ဢွၼ်ၵၼ်ယူတ်းယႃတူဝ်ၵၼ်ယူႇတီႈႁိူၼ်းယေးၵူၺ်း ဝႃႈၼင်ႇၼႆ။ ဝၢႆးလင်ၼႆႉမႃးၶႃႈ တီႈၼိူဝ်သူဝ်ႇသျႄႇမီႇတီႇယႃႇၵေႃႈ ၾၢႆႇပၢႆးယူႇလီဢမ်ႇလႆႈတႅမ်ႈတၢင်ႇၶေႃႈမုၼ်းပဵၼ်တၢင်းၵၢၼ်ယဝ်ႉဝႃႈ ၵူတ်ႇထတ်းႁၼ်ထႅင်ႈလၢႆၵေႃႉ မီးလၢႆၵေႃႉ တၢႆလၢႆၵေႃႉ ၸိူဝ်းၼႆႉ။ ၵွပ်ႈၼႆလႄႈ ၵူၼ်းမိူင်းၵေႃႈဢမ်ႇၸၢင်ႈႁူႉၶေႃႈမုၼ်းဢၼ်တႅတ်ႈတေႃးမၼ်းၼႆဢေႃႈ။ လၢတ်ႈဝႃႈ ၽူႈတူင်ႉၼိုင်ၼႂ်းတူင်ႇဝူင်းၵူၼ်းလၢတ်ႈဝႃႈ ၵူႈပွၵ်ႈတႄႉၵေႃႈ ႁဝ်းၶႃႈလႆႈႁၼ်ၼိူဝ်သူဝ်ႇသျႄႇမီႇတီႇယႃႇ ၶဝ်တၢင်ႇၶိုၼ်ႈမႃးၶေႃႈမုၼ်းၸွမ်းဝၼ်း မီးၵူၼ်းတၢႆလၢႆၵေႃႉ ပဵၼ်လၢႆၵေႃႉ ၸိူဝ်းၼႆႉ။ ယၢမ်းလဵဝ်ဢမ်ႇလႆႈႁၼ်ယဝ်ႉၶႃႈ။ လႆႈႁူႉဝႃႈ သိုၵ်းမၢၼ်ႈသင်ႇပိၵ်ႉၶေႃႈမုၼ်းၸိူဝ်းၼႆႉ ဢမ်ႇပၼ်ဢွၵ်ႇၼႆဝႃႈ။ ၵွပ်ႈၼႆလႄႈ ႁဝ်းၶႃႈဢမ်ႇလႆႈႁူႉ ၵူၼ်းပဵၼ်ၵူၼ်းတၢႆမီးၵႂႃႇၵႃႈႁိုဝ် ဢၼ်ဝႃႈၼႆႉၼႆဢေႃႈ။ ၸွမ်းၼင်ႇၶေႃႈမုၼ်းၼႂ်းပိုၼ်ႉတီႈၸႄႈဝဵင်းၼမ်ႉတူႈ ဢွၵ်ႇဝႆႉၼိူဝ်သူဝ်ႇသျႄႇမီႇတီႇယႃႇမႃး ႁၢၼ်ႉတေႃႇထိုင်ဝၼ်းထီႉ 7 လိူၼ်ထူၼ်ႈ 11 ပီ 2021 ၼႆႉ ၵူၼ်းပဵၼ်တင်းမူတ်းမီးၵႂႃႇယဝ်ႉ 743 ၵေႃႉ၊ လူႉတၢႆ 23 ၵေႃႉ၊ ယႃၶႅၼ်း 687 ၵေႃႉလႄႈ တိုၵ်ႉယူတ်းယႃ 34 ၵေႃႉ ဝႃႈၼႆၶႃႈ။ မိူဝ်ႈလဵဝ်ၼႆႉၶႃႈၼႃႇ ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 သၢႆၸိူဝ်ႉၽၼ်းမႂ်ႇ ဢူဝ်ႇမီႇၶရွၼ်ႇၼႆႉၶႃႈၼႃႇ ဢူဝ်ႇမီႇၶရွၼ်ႇၼႆႉ မၼ်းၽႄႈတီႈၼႂ်းမိူင်းထႆး၊ တီႈၼႂ်းမိူင်းထႆးၼႆႉ မီးၵူၼ်းတိတ်းၸပ်း 60 ပၢႆယဝ်ႉၶႃႈ။ ဝႆးၼေႃႈၼေႃႈ 60 ပၢႆယဝ်ႉ ဝႃႈၸိူင်ႉၼႆၶႃႈ ဢေႃႈ ပီႈၼွင်ႉၶႃႈ။ ဢၼ်ၼႆႉၵေႃႈ မၼ်းတေမႃးမိူင်းႁဝ်းၼႆ ႁဝ်းၶႃႈၵေႃႈ ဢမ်ႇၸၢင်ႈဝႃႈၶႃႈၼႃႇ။ ၵွပ်ႈၼၼ်လႄႈ ၾၢင်ႉၵၼ်ၼမ်ၼမ်ၶႃႈၼေႃႈ။ ပီႈၼွင်ႉၶႃႈ တီႈႁွတ်ႈထိုင်ၼႂ်းတွၼ်ႈလၢႆးၵၢၼ်ႁဝ်းယဝ်ႉ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးပၼ်ၵႂႃႇသေၵမ်းၶႃႈ။ လုၵ်ႉတီႈၼႆႈသေ ႁဝ်းၶႃႈမႃးတူၺ်းၶႃႈၼႃႇ ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးပၢႆးပိင်ႇၺႃႇ ပေႃႈမႄႈလုၵ်ႈဢွၼ်ႇ ပွတ်းတွၼ်ႈလွႆလႅမ် သူင်ႇလုၵ်ႈလၢင်းၵႂႃႇႁူင်းႁဵၼ်းၶိုၼ်း။ ယၢမ်းလဵဝ် ၼႂ်းၸႄႈဝဵင်းလွႆလႅမ် ပၢင်လူင် လၢႆးၶႃႈ လႄႈ မိူင်းၵိုင် ၸႄႈတွၼ်ႈလွႆလႅမ် မိူင်းတႆးပွတ်းၸၢၼ်း ပေႃႈမႄႈလုၵ်ႈဢွၼ်ႇ ဢွၼ်ၵၼ်သူင်ႇလုၵ်ႈလၢင်းၽႂ်မၼ်းၶိုၼ်ႈႁူင်းႁဵၼ်း ယွၼ်ႉလုၵ်ႈဢွၼ်ႇလႆႈၶၢတ်ႇႁဵၼ်းၵၼ် မီးၶၢဝ်းတၢင်း 2 ပီယဝ်ႉလႄႈ ၵူဝ်ၶၢဝ်းယၢမ်းလုၵ်ႈဢွၼ်ႇသုမ်းလၢႆ ၵူဝ်ပူၼ်ႉၶိင်ပူၼ်ႉၶၢဝ်းမၼ်း ဝႃႈၼင်ႇၼႆ။ ပေႃႈလုၵ်ႈဢွၼ်ႇ ပွတ်းပၢင်လူင် ယွၼ်းၼမ်ၶႃႈ ပေႃႈၶႃႈၼေႃႈ ပေႃႈလုၵ်ႈဢွၼ်ႇ ပွတ်းပၢင်လူင် ၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ မႆႈၸႂ်ၵၢၼ်ႁဵၼ်းၶဝ်ၶႃႈဢေႃႈ။ မိူဝ်ႈပီၵၢႆၵေႃႈ ဢမ်ႇလႆႈၶိုၼ်ႈႁူင်းႁဵၼ်းမႃးပီၼိုင်ႈယဝ်ႉ။ ပီ 2021 ၼႆႉ ထႅင်ႈပီၼိုင်ႈ တေပဵၼ်ၵႂႃႇ 2 ပီယဝ်ႉ။ ၵွပ်ႈၼႆလႄႈ ၵူဝ်သုမ်းၶၢဝ်းယၢမ်းႁဵၼ်းၶဝ်ၵႂႃႇပႅတ်ႈသေ ပေႃးယႂ်ႇမႃးထႅင်ႈဢိတ်းၼႆ ၵူဝ်ၶဝ်ဢမ်ႇၶႂ်ႈၵႂႃႇႁဵၼ်းၼႆဢေႃႈ။ ဢၼ်ပႆႇသူင်ႇၵႂႃႇၶိုၼ်ႈႁဵၼ်းတႄႉၵေႃႈ တိုၵ်ႉၵိုတ်းယူႇမွၵ်ႈသၢမ်ပုၼ်ႈၼိုင်ႈပုၼ်ႈ ယွၼ်ႉသိုၵ်းမၢၼ်ႈပိုၼ်ၽၢဝ်ႇဝႃႈ တေပၼ်ႁဵၼ်းလိၵ်ႈ 3 လိူၼ်ၵူၺ်းသေ တေပၼ်ၶၢမ်ႈပူၼ်ႉၸၼ်ႉၼႆလႄႈ ပေႃႈမႄႈၸိူဝ်းၶဝ် မႆႈၸႂ်ၵူဝ်လုၵ်ႈလၢင်းဢမ်ႇမေႃလိၵ်ႈ သုမ်းၶၢဝ်းယၢမ်းလၢႆလၢႆၵူၺ်းၼႆဢေႃႈ။ ၽူႈတူင်ႉၼိုင်ၼႂ်းတူင်ႇဝူင်းၵူၼ်းဝဵင်းပၢင်လူင် လၢတ်ႈတီႈၽူႈတွႆႇႁွၵ်ႈဝႃႈ လႆႈငိၼ်းဝႃႈ ပီၼႆႉ ၶိုၼ်ႈ 3 လိူၼ် တေႃႇထိုင်လိူၼ်ထူၼ်ႈထီႉ 3 ၶဝ်တေၶိုၼ်ႈပၼ်ၸၼ်ႉၼႆဝႃႈ။ ၵူၺ်းၵႃႈဝႃႈ လွင်ႈၼႆႉတႄႉၵေႃႈ ဢမ်ႇပႆႇယိုၼ်ယၼ် မိူၼ်ဢေႇလၢၼ်ၶဝ်ၼၼ်ႉၼႆၶႃႈၼေႃႈ။ ထၢမ်မၼ်း မိူဝ်ႈတႄႇၶိုၼ်ႈႁဵၼ်းတႄႉၵေႃႈ ၼိုင်ႈႁွင်ႈႁဵၼ်းလႂ် မီးလုၵ်ႈႁဵၼ်း 10 ၵေႃႉ ယၢမ်းလဵဝ်မီးၵႂႃႇ 30 ၵေႃႉယဝ်ႉ တေလႆႈဝႃႈ လုၵ်ႈဢွၼ်ႇမႃးၶိုၼ်ႈႁဵၼ်းၼမ်ယူႇၼႆဢေႃႈ။ လိူဝ်ၼၼ်ႉၼႆ မိူၼ်ၼင်ႇတၢင်းၸႄႈဝဵင်းလွႆလႅမ် လၢႆးၶႃႈလႄႈ မိူင်းၵိုင် လၢင်းၶိူဝ်း ၸိူဝ်းၼႆႉၵေႃႈ လုၵ်ႈဢွၼ်ႇဢွၼ်ၵၼ်ၵႂႃႇၶိုၼ်ႈႁူင်းႁဵၼ်း ၼမ်မႃးတႄႉတႄႉ။ တၢင်းပဵၼ်ၶူဝ်ႇဝိတ်ႉၵေႃႈ လၢမ်းၽႄႈတိတ်းၸပ်းၵၼ်ယူႇ ဢမ်ႇပႆႇထၢတ်ႇပႆႇဝၢႆးၼႆဢေႃႈ။ ႁူင်းႁဵၼ်းလူင်ပွင်ၸိုင်ႈၼႆႉ တႄႇဢဝ်ပီ 2020 ပူၼ်ႉမႃး လႆႈပိၵ်ႉဢိုတ်းဝႆႉ ယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းႁႅင်းၶႃႈၼေႃႈ။ မိူဝ်ႈပၢၼ်လူင်ပွင်ၸိုင်ႈၼူၵ်ႉယုင်းၼၼ်ႉ ထိုင်မႃးဝၼ်းထီႉ 1 လိူၼ်ထူၼ်ႈ 12 ပီ 2021 ၼႆႉ ၸင်ႇပိုတ်ႇၶိုၼ်း။ ယွၼ်ႉပၢင်သိုၵ်းမၢၼ်ႈယိုတ်းမိူင်းၼႆႉသေ ၼႂ်းမိူင်းတႆးဢၼ်လႆႈပိုတ်ႇမႃးႁူင်းႁဵၼ်းသမ်ႉ တင်းမူတ်းမီး 14 ၸႄႈဝဵင်းၼႆၶႃႈ။ ဢေႃႈၶႃႈ ၶေႃႈမုၼ်းတင်းသဵင်ႈတင်းမူတ်းၶႃႈၼေႃႈ ယူႇတီႈႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈ ဢွၵ်ႇဝႆႉဝႃႈၸိူင်ႉၼႆၶႃႈဢေႃႈ။ ၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ၼင်ႇႁိုဝ်ၵူႈၵေႃႉ တေလႆႈႁပ်ႉထွမ်ႇၶၢဝ်ႇငၢဝ်းၶိုၵ်ႉတွၼ်းၵူႈမိူဝ်ႈဝၼ်းၼၼ်ႉၵေႃႈ ၶႅၼ်းတေႃႈတဵၵ်း ၾေႃးလူဝ်း တိတ်းတၢမ်းဝႆႉပၼ်သေၵမ်းၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းဢၼ်ၶႃႈၼေႃႈ ၶႂ်ႈႁႂ်ႈဢူၺ်းၵေႃႉဢူၺ်းသႄႈႁဝ်းၶႃႈ လႆႈႁပ်ႉထွမ်ႇၶၢဝ်ႇငၢဝ်းၶိုၵ်ႉတွၼ်းၸိူဝ်းၼၼ်ႉၵေႃႈ ၶႅၼ်းတေႃႈၸွႆႈၵၼ်ၶႃႈၼေႃႈ သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ် ၵူႈၵေႃႉၵူႈၵူၼ်းသေၵမ်းၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။